မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 25 လိူၼ်ထူၼ်ႈ 6 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း။ မိူဝ်ႈလဵဝ်ၼႆႉ တၢင်းပွတ်းတွၼ်ႈဢေးသျႃး မီးဝႆႉလုၵ်ႈလူမ်းလႅင်ႉသွင်လုၵ်ႈ။ ဢိင်ၼိူဝ်လုၵ်ႈလူမ်းလႅင်ႉလူင်ၼႆႉသေၵေႃႈ တေၸၢင်ႈတိူဝ်ႉၶိုၵ်ႉတေႃႇမိူင်းတႆး မိူင်းႁူမ်ႈတုမ် လႄႈ မိူင်းထႆး ၸိူင်ႉႁိုဝ်ၽွင်ႈလႄႈ ၸိူင်ႉၼႆ ႁဝ်းမႃးႁပ်ႉထွမ်ႇတူၺ်းၵႂႃႇၶႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းပွတ်းတွၼ်ႈဢေးသျႃးၼႆႉၼႆ မီးဝႆႉလုၵ်ႈလူမ်းလႅင်ႉလူင်သွင်လုၵ်ႈ ၼၼ်ႉတႄႉၵေႃႈပဵၼ် လူမ်းလႅင်ႉလူင်တၢႆႇၾုၼ်ႇမႄႇၶႃႇ လႄႈ လူမ်းလႅင်ႉလူင်ႁီႇၵူဝ်ႇ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈမၼ်းပဵၼ်ႁိုဝ်ၼႆ မႃးထွမ်ႇတူၺ်းၵႂႃႇထႅင်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈ လူမ်းလႅင်ႉလူင်တၢႆႇၾုၼ်ႇမၢႆ 7 မႄႇၶႃႇၶႃႈ။ လူမ်းလႅင်ႉလူင်ဢၼ်ၼႆႉတႄႉၵေႃႈ မၼ်းတူင်ႉၼိုင်ဝႆႉယူႇတၢင်းပွတ်းတွၼ်ႈသမုတ်ႉတရႃႇပႄႇသိၾိၵ်ႉၶႃႈ။ မုင်ႈၼႃႈၵႂႃႇတၢင်းပွတ်းၸဵင်ႇႁွင်ႇဝၼ်းတူၵ်း လူၺ်ႈတၢင်းဝႆး 23 ထိုင် 24 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်းၼႆဢေႃႈ။ လူမ်းလႅင်ႉလူင်ဢၼ်ၼႆႉၶႃႈ ၶဝ်ႈႁိမ်းၸမ်ၼႃႈၼမ်ႉတၢင်းပွတ်းဝၼ်းဢွၵ်ႇၶွင်ထၢႆႇဝၢၼ်ႇ လႄႈ ပိုၼ်ႉတီႈတၢင်းပွတ်းတွၼ်ႈတႂ်ႈၶွင်ၸႄႈတွၼ်ႈဢူဝ်ႇၵီႇၼႃႇဝႃႇ မိူင်းၸပၢၼ်ႇ။ ၶၢတ်ႈလၢမ်းဝႃႈ တေၶဝ်ႈၸမ်ထၢႆႇဝၢၼ်ႇတီႈသုတ်းၼႆႉတႄႉၵေႃႈ ဝၼ်းထီႉ 25 လႄႈ 26 လိူၼ်ထူၼ်ႈ 6 ပီ 2026 ၼႆႉ။ တၢင်းၾၢႆႇထၢႆႇဝၢၼ်ႇၶဝ်ၼႆႉၵေႃႈ လႆႈပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇၸမ်ၾင်ႇၼမ်ႉဝႃႈသင်ဝႃႈၸိူဝ်းၼႆႉ ႁႂ်ႈလႆႈသတိ ပေႃးယဝ်ႉၵေႃႈ ပၵ်းတႃတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ယင်းတေၸၢင်ႈမီးၽွၼ်းတုမ်ႉယွၼ်ႈပႃးတၢင်းပွတ်းဝၼ်းဢွၵ်ႇၶွင်ၶႄႇ မိူၼ်ၸိူင်ႉၼင်ႇတီႈဝဵင်းၾူႇၸဵၼ်ႇ လႄႈ ၸိူဝ်ႉၸဵင်ႇ လႄႈ ၸိူဝ်းၼႆႉၶႃႈဢေႃႈ။ တေၸၢင်ႈမီးလူမ်းႁႅင်းဝႃႈ ၾူၼ်တူၵ်းဝႃႈသင်ဝႃႈၸိူဝ်းၼႆႉၶႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉသွင်ၶႃႈ မႃးႁူႉၸၵ်း လုၵ်ႈလူမ်းလႅင်ႉလူင်မၢႆထီႉ 8 ဢၼ်မီးၸိုဝ်ႈဝႃႈ ႁီႇၵူဝ်ႇ ၼႆၶႃႈ။ လူမ်းလႅင်ႉလူင်ႁီႇၵူဝ်ႇၼႆႉသမ်ႉၼႆ ပဵၼ်လူမ်းလႅင်ႉလုၵ်ႈမႂ်ႇ ဢၼ်ပေႃႇသီႇမီးမႃး ဢမ်ႇပေႃးႁိုင်သင်ၼႆႉၶႃႈ။ ပေႃႇမႃးၼႂ်းသမုတ်ႉတရႃႇပႄႇသိၾိၵ်ႉဝၼ်းတူၵ်း ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈမႃးၸွမ်းလင်တင်းလူမ်းလႅင်ႉလူင်မႄႇၶႃႇၼႆႉ ၸမ်ၸမ်ၵၼ်ယူႇၼႆႉဝႃႈ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ ၶဝ်ၵေႃႈတေယူႇၸမ်ၸမ်ၵၼ် ႁဵတ်းၸိူင်ႉၼႆၶႃႈ။ လူမ်းလႅင်ႉလူင်ဢၼ်ၼႆႉတႄႉၵေႃႈၼႆ ၶၢတ်ႈလၢမ်းဝႃႈ မၼ်းၵေႃႈတေတူင်ႉတူဝ် တူင်ႉၵႂႃႇၸွမ်းႁႅင်းလူမ်း ႁေၵေႃႈ လႅပ်ႈတေၵႂႃႇၸွမ်းၾၢႆႇလဵဝ်ၵၼ်တင်းလူမ်းလႅင်ႉလူင်မႄႇၶႃႇၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ မၼ်းၵေႃႈဢမ်ႇၸၢင်ႈလၢမ်းလႆႈၸႂ်ၶဝ်ၶႃႈၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ဢၼ်ပဵၼ်လုၵ်ႈလူမ်းလႅင်ႉလူင်ၼႆႉ မၼ်းၵေႃႈလၢႆႈသဵၼ်ႈတၢင်းမၼ်း မၼ်းမုင်ႈၼႃႈၶိုၼ်ႈၵူၼ်ႇၵမ်းသိုဝ်ႈၼႆ ဢၼ်ၼႆႉၵေႃႈပဵၼ်လွင်ႈတီႈၵၢမ်ႇလီယူႇ ပေႃးတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်မၼ်းလိပ်းၸူးၸမ်ၼႆသေလႄႈ မၼ်းၵေႃႈၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ ၾူၼ်တူၵ်းႁႅင်းႁႃႉ လူမ်းႁႅင်းႁႃႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈထႅင်ႈဢၼ်ၼိုင်ႈ ဢၼ်ၽူႈမီးပုၼ်ႈၽွၼ်းၶဝ် ပိူၼ်ႈဢွၼ်ၵၼ်ပၵ်းတႃတူၺ်း ၼင်ႇၶိုတ်းၶိုတ်းၸမ်ၸမ်တႄႉၵေႃႈဝႃႈ ၸွင်ႇမၼ်းတေၶၢႆႉ ဢမ်ႇၼၼ်ၵေႃႈ ၸွင်ႇမၼ်းတေလႄႇႁူဝ်မၼ်းၼၼ်ႉ ၵႂႃႇၸူးတီႈလႂ်တၢင်းလႂ်မိူင်းလႂ်ႁိုဝ် ႁဵတ်းၼႆၼေႃႈ။ မိူဝ်ႈလဵဝ်တႄႉၵေႃႈ ႁူဝ်မၼ်းတႄႉၵေႃႈ မၼ်းတေလတ်းၵႂႃႇ မိူၼ်ၼင်ႇဝႃႈ ၼႂ်းသမုတ်ႉတရႃႇ ဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢိင်ၼိူဝ်မၼ်းမီးလုၵ်ႈလူမ်းလႅင်ႉလူင်သွင်လုၵ်ႈၸိူင်ႉၼႆသေယဝ်ႉၵေႃႈၼႆ သမ်ႉတေၸၢင်ႈတိူဝ်ႉၶိုၵ်ႉတေႃႇမိူင်းထႆးၸိူင်ႉႁိုဝ်ၽွင်ႈၼႆ ႁဝ်းၶႃႈမႃးတူၺ်းၼႂ်းတွၼ်ႈမိူင်းထႆးဢွၼ်တၢင်းၼႆၶႃႈ။ လုၵ်ႈလူမ်းလႅင်ႉလူင်ဢၼ်ၼႆႉတႄႉၵေႃႈ ၼႄႉၼွၼ်းၶႃႈၼေႃႈ မၼ်းၵေႃႈဢမ်ႇၶဝ်ႈတီႈမိူင်းထႆးၵမ်းသိုဝ်ႈၶႃႈၼႃႇ။ ဢမ်ႇဝႃႈတေပဵၼ်လူမ်းလႅင်ႉမႄႈၶႃႇၵေႃႈလႄႈသင် ႁီႇၵူဝ်ႇၵေႃႈလႄႈသင်ၼႆၶႃႈ မၼ်းယူႇႁၢင်ႇၵႆ ပေႃးယဝ်ႉၵေႃႈ တူင်ႉၼိုင်ၵႂႃႇတၢင်းပွတ်းတွၼ်ႈၼိူဝ်လူင်တၢင်းပုၼ်ႉ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ မၼ်းၵေႃႈဢမ်ႇလႆႈမုင်ႈၼႃႈၶဝ်ႈၸူးၵမ်းသိုဝ်ႈ ၵူၺ်းၵႃႈဝႃႈ မၼ်းသမ်ႉလႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈၼၼ်ႉတႄႉၵေႃႈ ၾူၼ်တူၵ်းၼၵ်းတူၵ်းၼမ် ႁဵတ်းၸိူင်ႉၼႆဢေႃႈ။ ၵၢၼ်တီႈမီးလူမ်းလႅင်ႉလူင်ယႂ်ႇသွင်လုၵ်ႈ ၼႂ်းၶၢဝ်းၶိဝ်းလူဝ်ႇလဵဝ်ၵၼ်ၼႆႉတႄႉၵေႃႈၼႆ မၼ်းၵေႃႈတေၸၢင်ႈႁဵတ်းႁႂ်ႈ လၢႆလၢႆပိုၼ်ႉတီႈၼႂ်းမိူင်းထႆးၼႆႉ မီးၾူၼ်တူၵ်း မၢင်ပိုၼ်ႉတီႈၵေႃႈတူၵ်းၼမ်ၼႆၶႃႈ။ ၼႂ်းဝၼ်းထီႉ 24 ထိုင် 26 လိူၼ်ထူၼ်ႈ 6 ၸိူဝ်းၼႆႉၶႃႈ သေၵေႃႈ ၸၢင်ႈႁူပ်ႉထူပ်းၺႃး ၽေးၼမ်ႉထူမ်ႈဝႃႈ ၼမ်ႉပႃႇဝႃႈ သင်ဝႃႈၸိူင်ႉၼႆလႆႈၼႆၶႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇဝႆႉတီႈၼႂ်းမိူင်းထႆးဝႃႈ သင်ဝႃႈၸိူင်ႉၼႆၵေႃႈ ႁႂ်ႈလႆႈၾၢင်ႉသတိပႃး လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ပိူင်လူင်မၼ်းၼႆႉတႄႉၵေႃႈ ပီႈၼွင်ႉႁဝ်းၶဝ် ၸိူဝ်းဢၼ်ယူႇႁိမ်းၸမ် ၼမ်ႉႁွင်ႇၼမ်ႉၵႄး ပၢၼ်းတၢပ်ႈလွႆ လႆႈၸိူဝ်းၼႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း ၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ တီႈၼႂ်းမိူင်းႁူမ်ႈတုမ်ၵေႃႈ ၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈတၢင်းဢွမ်ႈမိူၼ်ၵၼ်ၼႆၶႃႈဢေႃႈ။ ၾူၼ်ၼႆႉ မၼ်းတေၸၢင်ႈတူၵ်းႁၢဝ်ႈႁႅင်း ႁွၼ်ၼမ်ႉၵေႃႈၶိုၼ်ႈသုင်ႁႅင်း မၢင်တီႈၵေႃႈ ၸၢင်ႈၺႃးၼမ်ႉထူမ်ႈ လိၼ်ၵူၼ်ႇလိၼ်ပင်း ဝႃႈသင်ဝႃႈ ႁဵတ်းၸိူင်ႉၼႆ ၵူၼ်းဝၢၼ်ႈၵူၼ်းမိူင်း ၵိုင်ႇလီႁၢင်ႈႁႅၼ်းတူဝ်တၼ်း ႁပ်ႉမိုဝ်းၼႆၶႃႈ။ တွၼ်ႈထီႉၼိုင်ႈၶႃႈ ပိုၼ်ႉတီႈဢၼ်ယူႇၾင်ႇပၢင်ႇလၢႆႇ လႄႈ ပိုၼ်ႉတီႈဢၼ်ယူႇတၢင်းပွတ်းတွၼ်ႈတႂ်ႈ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ ၸႄႈမိူင်းရၶႅင်ႇ ဢေႇရႃႇဝတီႇ တႃႈၵုင်ႈ ၸႄႈမိူင်းမွၼ်း ယဝ်ႉၵေႃႈ တၼၢဝ်းသီ လႄႈ ၸိူဝ်းၼႆႉၶႃႈ။ ၵူၼ်းတီႈဢၼ်ဢွၵ်ႇႁိူဝ်း ဢွၵ်ႇႁႃပူႁႃပႃၶဝ် ၸိူဝ်းၼႆႉ ပေႃးပဵၼ်လႆႈတႄႉၵေႃႈ ငိူင်ႉၼႆၶႃႈၼေႃႈ ၼႂ်းဝူင်ႈဝၢင်းၼႆႉ သေၵေႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းၾူၼ်လူမ်းယူႇတႃႇသေႇ။ ယွၼ်ႉၵွပ်ႈပိူဝ်ႈဝႃႈ တီႈၼႂ်းဢၢဝ်ႇဘၢင်းၵေႃးၼၼ်ႉၶႃႈၼႃႇ မၼ်းၸၢင်ႈမီးႁွၼ်ၼမ်ႉၶိုၼ်ႈသုင် လူမ်းၵေႃႈၸၢင်ႈႁႅင်း ႁွၼ်ၼမ်ႉၵေႃႈၸၢင်ႈႁႅင်းလႆႈ ၸိူင်ႉၼႆဢေႃႈ။ ပိုၼ်ႉတီႈဢၼ်ယူႇတီႈတႅမ်ႇၼၼ်ႉသမ်ႉၼႆ ၵိုင်ႇလီဝူၼ်ႉႁႃလွၵ်းလၢႆး တႃႇတေႃႉၶူဝ်းၶွင်ဢၼ်လမ်ႇလွင်ႈဝႆႉတီႈသုင်ဝႃႈ ၸိူဝ်းၼႆႉ ယဝ်ႉၵေႃႈ ႁႃဝႆႉတၢင်းၵိၼ်တၢင်းယမ်ႉဢၼ်ႁႅင်ႈမၼ်း ၼမ်ႉၵိၼ်ဝႃႈ ယႃႈယႃဝႃႈ ၸိူဝ်းၼႆႉ။ ယွၼ်ႉဝႃႈ ပေႃးဝႃႈၾူၼ်တူၵ်းၼၵ်းတူၵ်းၼမ်ၼႆၸိုင် မၼ်းၸၢင်ႈႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်းလႆႈၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈ။ ၵမ်းၼႆႉမႃးတူၺ်းတွၼ်ႈတႃႇပီႈၼွင်ႉႁဝ်းၶဝ် ဢၼ်ယူႇဝႆႉၼႂ်းပိုၼ်ႉတီႈသုင်ဝႃႈ ၸိူဝ်းၼႆႉၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ မိူၼ်ၼင်ႇ ၸႄႈမိူင်းၶျၢင်း ၸႄႈမိူင်းၶၢင် ၸႄႈမိူင်းတႆး ယဝ်ႉၵေႃႈ မိူင်းယၢင်း ႁဵတ်းၸိူင်ႉၼႆဢေႃႈ။ ပိုၼ်ႉတီႈဢၼ်ဝႃႈမႃးၸိူဝ်းၼႆႉၵေႃႈ မီးတိုဝ်ႉတၢင်းၾူၼ်တေၸၢင်ႈတူၵ်းၼမ်ၼေႃႈ။ ပေႃးဝႃႈၾူၼ်တူၵ်းၼၵ်းတူၵ်းၼမ် ပေႃးဝႃႈၼႆၸိုင်ၼႆ မၼ်းၵေႃႈသမ်ႉၸၢင်ႈပဵၼ်လိၼ်ၵူၼ်ႇလိၼ်ပင်းလႆႈ။ ၵူၼ်းဝၢၼ်ႈၵူၼ်းမိူင်းဢၼ်ယူႇသၢင်ႈသဝ်း ၼႂ်းပိုၼ်ႉတီႈဢၼ်ဝႃႈမႃးၼႆႉၶႃႈ ၵေႃႈႁႂ်ႈလႆႈဢွၼ်ၵၼ်ၾၢင်ႉသတိ ၾၢင်ႉတူၺ်းၼိူဝ်သီၶွင်ၼမ်ႉၶႃႈၼႃႇ သီၶွင်ၼမ်ႉ ယဝ်ႉၵေႃႈ သဵင်လိၼ်ၼႆဢေႃႈ။ သင်ႁူပ်ႉထူပ်းႁၼ်ဝႃႈ ၼမ်ႉဢၼ်ပီႈၼွင်ႉႁဝ်းၶဝ်ယၢမ်ႈၸႂ်ႉယူႇၵူႈမိူဝ်ႈၵူႈဝၼ်းၼၼ်ႉ မၼ်းယဵၼ်းပဵၼ်သီလိၼ်လႅင်ၵႂႃႇ ဢမ်ႇၼၼ်ၵေႃႈ သီမၼ်းပႅၵ်ႇပႅၵ်ႇပိူင်ပိူင်ၵႂႃႇ သေၵေႃႈ လႆႈငိၼ်းသဵင် ပႅၵ်ႇပႅၵ်ႇပိူင်ပိူင် ၼႂ်းပႃႇၼႂ်းထိူၼ်ႇ ပေႃးဝႃႈၼႆၸိုင်ၼႆ ႁႂ်ႈပီႈၼွင်ႉႁဝ်းၶဝ် ႁၢင်ႈႁႅၼ်းတူဝ်တၼ်း ငိူင်ႉၵႂႃႇယူႇတီႈလွတ်ႈၽေးၵမ်းလဵဝ်ၼႆၶႃႈၼႃႇ။ လွင်ႈၼႆႉၼႆႉၶႃႈ ႁၼ်ထိုင်ဝႃႈ လမ်ႇလွင်ႈတႄႉတႄႉၶႃႈၼႃႇ ပီႈၼွင်ႉႁဝ်းၶဝ် တီႈလႆႈထွမ်ႇလႆႈငိၼ်းယဝ်ႉ ၶႂ်ႈသိုပ်ႇမွၵ်ႇလၢတ်ႈပၼ်ၵၼ် သိုပ်ႇသျႄးပၼ်ၵၼ်ၶႃႈၼေႃႈ။ ပေႃးလႆႈၽႂ်လႆႈထွမ်ႇၼႆ မၼ်းၵေႃႈ ၸၢင်ႈလႆႈသတိ ပေႃးတွၼ်ႈတွၼ်ႈၼိုင်ႈ ႁဵတ်းၼႆၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ယၢမ်ႈႁၼ်မႅၼ်ႈၶၢဝ်ႇၶႃႈၼေႃႈ ၵူၼ်းသွင်ၵေႃႉၽူဝ်မေးဝႃႈ ၵႂႃႇၼွၼ်းပႂ်ႉႁႆႈဝႃႈ ၼွၼ်းယူႇႁဵတ်းၼႆ ၵေႃႈထၢင်ႇဝႃႈ ဢမ်ႇပဵၼ်သင်ၼၼ်ႉၼႃႇ ၵၢင်ၶမ်ႈၵၢင်ၶိုၼ်း လိုၵ်ႉဢူင်ၼႆႉၼႃႇ ၼမ်ႉပႃႇလုၵ်ႉတီႈလွႆ လႆလူင်းလူင်းမႃးၼႆႉ မႃးၽတ်ႉဢဝ်သုမ်ႉၶဝ်ၵႂႃႇၼႃႇ ဢဝ်တူဝ်ၶဝ်ၽူဝ်မေးၸိူင်ႉၼႆ ၵႂႃႇပႃးၸွမ်း ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ သတိၽွင်ႈၶႃႈ။ ပေႃးဝႃႈႁဝ်းႁၼ် ဢၼ်လႂ်တီႈမၼ်းပႅၵ်ႇပႅၵ်ႇပိူင်ပိူင်ၶႃႈၼေႃႈ သဵင်ၼႂ်းပႃႇၼႂ်းထိူၼ်ႇဝႃႈ သီၼမ်ႉဝႃႈ ၸိူဝ်းၼႆႉၶႃႈ။ ထႅင်ႈတွၼ်ႈၼိုင်ႈၼႆႉၵေႃႈ ငိူင်ႉလွင်ႈဢွၵ်ႇၶၢဝ်းတၢင်းၵႆ သဵၼ်ႈတၢင်းသၢႆတၢင်း ဢၼ်လႆႈလတ်းၵႂႃႇ ၼႂ်းပႃႇၼႂ်းထိူၼ်ႇ ၼႂ်းၵႄႈလွႆ လႄႈ ၸိူဝ်းၼႆႉဢေႃႈ။ ယွၼ်ႉဝႃႈ မၼ်းၸၢင်ႈမီးတိုဝ်ႉတၢင်း လိၼ်ၵူၼ်ႇပင်းလူင်းမႃး တဵင်တၢင်းႁႃႉ သဵၼ်ႈတၢင်းပုတ်း သဵၼ်ႈတၢင်းၶၢတ်ႇႁႃႉ ၼမ်ႉထူမ်ႈႁႃႉ လႄႈ ၸိူဝ်းၼႆႉၶႃႈ။ ၵမ်းၼႆႉ မႃးထႅင်ႈတွၼ်ႈထီႉသၢမ်ၼႆႉၶႃႈ လွင်ႈတီႈဢၼ်ၵိုင်ႇလီႁၢင်ႈႁႅၼ်းဝႆႉ ပိူင်လူင်မၼ်းၼႆႉ ၵူၼ်းတီႈယူႇဝႆႉတီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆႉဢေႃႈ။ ယွၼ်ႉဝႃႈ တီႈၼႂ်းမိူင်းတႆးႁဝ်းၶႃႈၼႆႉ တီႈဢမ်ႇသင် ၾႆးၾႃႉၵေႃႈ မၼ်းမႃးဢမ်ႇပေႃးၵုမ်ႇထူၼ်ႈယူႇယဝ်ႉ။ မိူဝ်ႈဝႃႈၾူၼ်တူၵ်းလူမ်းႁႅင်းၼႆႉၵေႃႈ ၸၢင်ႈ ယိင်ႈၶႅၼ်းၸၢင်ႈႁဵတ်းႁႂ်ႈၾႆးၾႃႉၼႆႉ လပ်းမွတ်ႇလႆႈငၢႆႈ။ ဢၼ်ပီႈၼွင်ႉႁဝ်းၶဝ် ၵိုင်ႇလီႁၢင်ႈႁႅၼ်းဝႆႉတႄႉၵေႃႈ ပၢဝ်ႇဝႃႇပႅင်ႉ ၾႆးထၢတ်ႈ ငွႆးၾႆး ၾႆးတဵၼ်း ၸိူဝ်းၼႆႉၶႃႈ။ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈငွႆးၾႆးၼႆႉ တေႃႇထိုင်မိူဝ်ႈလဵဝ် ပီႈၼွင်ႉႁဝ်းၶဝ် ၸွင်ႇယင်းတိုၵ်ႉၸႂ်ႉယူႇႁႃႉ။ မၼ်းတေမီးငွႆးၾႆးဢၼ်ၼိုင်ႈၶႃႈၼေႃႈ ဢၼ်ယႂ်ႇယႂ်ႇလူင်ၼၼ်ႉၼႃႇၶႃႈ တိုၵ်ႉတွင်းဝႆႉၼႂ်းတႃယူႇ။ ပိူၼ်ႈဢဝ်ၼမ်ႉမၼ်းသႂ်ႇႁႃႉၼၼ်ႉ ပေႃးၶႂ်ႈတွင်းလီဢေႃႈ။ မၼ်းတႆႈၾႆးၼႆႉ မၼ်းတႆႈလႆႈႁိုင်ၼႃႇၼေႃႈ ငွႆးၾႆးလူင်ၼၼ်ႉၶႃႈၼႃႇ။ ႁၢင်ႈႁႅၼ်းဝႆႉႁဵတ်းၼႆ။ ၵမ်းၼႆႉ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈဢေႃႈ။ ၶၢဝ်ႇငၢဝ်းလွင်ႈၽေးသၽႃႇဝၼႆႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ။ ပေႃးဝႃႈပဵၼ်လႆႈၼႆ ၶႂ်ႈယွၼ်းၼႄႉၼမ်းပီႈၼွင်ႉႁဝ်းၶဝ် တိတ်းတၢမ်းထွမ်ႇၶၢဝ်ႇထွမ်ႇငၢဝ်းယူႇတႃႇသေႇ ၼင်ႇႁိုဝ်ႁဝ်းၶႃႈတေလႆႈသတိဝီႇရိယသေၵေႃႈ ၾၢင်ႉယူႇၾၢင်ႉၵိၼ် ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်သမ်ႉဝႃႈ ႁၼ်ထိုင်ဝႃႈ ၾူၼ်လူင်တေတူၵ်း ပဵၼ်လွင်ႈတီႈလီမႆႈၸႂ်ဝႃႈၼႆသေတႃႉ မၼ်းၵေႃႈပဵၼ်ၶၢဝ်ႇငၢဝ်းလီ တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်းၶႃႈၼႃႇ။ ၸိူင်ႉၼင်ႇမိူဝ်ႈဝႃးမိူဝ်ႈသိုၼ်း တီႈႁဝ်းၶႃႈထွမ်ႇၵၼ်ၵႂႃႇၶႃႈၼေႃႈ ၼႂ်းပီၼႆႉၼႆႉ ၸၢင်ႈပဵၼ်ဢႄႇလ်ၼီႇၺူဝ်ႇ ၼမ်ႉၸၢင်ႈႁႅင်ႈ ၸၢင်ႈႁႅင်ႈလႅင်ႉ ႁဵတ်းၸိူင်ႉၼႆႁေလႄႈ မိူဝ်ႈဝႃႈၾူၼ်တူၵ်းလူင်းမႃးယဝ်ႉၼၼ်ႉၼႆ ပီႈၼွင်ႉႁဝ်းၶဝ်ၼႆႉၵေႃႈ ၸၢင်ႈလႆႈၼမ်ႉၶႃႈၼေႃႈ။ ၼမ်ႉၼႆႉမၼ်းၵေႃႈၸၢင်ႈလႆသူႇၸူး ၼွင်ၼမ်ႉဝႃႈ ဢၢင်ႇၵဵပ်းၼမ်ႉဝႃႈ ၸိူင်ႉၼႆၼေႃႈ။ ပီႈၼွင်ႉႁဝ်းၶဝ် ၸိူဝ်းဢၼ်လူဝ်ႇၼမ်ႉဝႆႉၸႂ်ႉတိုဝ်းၼႂ်းႁေႃၼႂ်းႁိူၼ်းႁႃႉ ဝႆႉၸႂ်ႉတိုဝ်းၼႂ်းၵၢၼ်ၽုၵ်ႇသွမ်ႈႁႃႉၼႆ ပီႈၼွင်ႉႁဝ်းၶဝ်ၼႆႉၵေႃႈ ၸၢင်ႈႁၢင်ႈႁႅၼ်းႁေၵေႃႈ ၵဵပ်းၼမ်ႉဝႆႉလႆႈ မိူဝ်ႈၽွင်းတီႈၾူၼ်တူၵ်းၼႆႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈႁဝ်းၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ Taipei Times ယဝ်ႉၵေႃႈ Japan Times ယဝ်ႉၵေႃႈ AI ၼႆၶႃႈၼေႃႈ။ တီႈဢၼ်ပီႈၼွင်ႉႁဝ်းၶႃႈယူႇၼႆႉ ၸွင်ႇၾူၼ်တူၵ်းၶႃႈ မိူဝ်ႈလဵဝ်ၼႆႉ။ ဢေႃႈ မိူဝ်ႈလဵဝ်ၼႆႉတႄႉ ၸိူင်ႉဝႃႈၵႂႃႇၶႃႈၼေႃႈ မၼ်းမီးလူမ်းလႅင်ႉလူင်ယူႇသွင်လုၵ်ႈၼႆ တိုဝ်ႉတၢင်းဢၼ်ၾူၼ်တေတူၵ်းတႄႉၵေႃႈ မီးၼမ်ဝႆႉယူႇၼႆ ဢေႃႈ ယွၼ်းႁႂ်ႈၵူႈၵေႃႉလွတ်ႈၽေးၵၼ်သေၵမ်းၶႃႈ။ မႂ်ႇသုင်ၶႃႈ။